မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 16 12 လိူၼ် ပီ 2025 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ တေၵဵပ်းဢဝ်ၶၢဝ်ႇၼွင်မိူင်း မႃးတေႃႇတႆႇၶႆႈၼႄပီႈၼွင်ႉ ၵေႃႈၵႂႃႇဢွၼ်တၢင်းလႄႈ တေမႃးၶိုၼ်းၵပ်းသိုပ်ႇၵၼ်တင်းမိူင်းႁဝ်း ထႅင်ႈဢိတ်းဢွတ်း ပွတ်းဢွၼ်ႇတွၼ်ႈၼိုင်ႈ ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈႁဝ်းတေဢဝ်ၶၢဝ်ႇမိူင်းၵမ်ႇပူးၶျႃး ဢၼ်တီႈပဵၼ်ပၢင်တိုၵ်းၵၼ်တင်းထႆးၼၼ်ႉ ၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ထႆးၶဝ်ၶတ်းၸႂ်တႃႇတေၵိုတ်းယိုတ်းလွင်ႈပၢင်တိုၵ်းၼၼ်ႉ တင်းမိူင်းၵမ်ႇပူးၶျႃးၼၼ်ႉ ႁႂ်ႈလႆႈ ၼႆၶႃႈၼေႃႈ။ ၸိူင်ႉႁိုဝ်လႄႈ တေႁႂ်ႈမၼ်းၵိုတ်းႁႂ်ႈလႆႈၼႆ မိူၼ်ၸိူင်ႉၼင်ႇ တေတတ်းပႅတ်ႈလွင်ႈတၢင်းဢၼ် သိုၵ်းမိူင်းၶမဵၼ်ၶဝ် တေတေႃႉထႅမ် လၢၵ်ႈၼၢၵ်ႈ ၵွင်ႈၵၢင်ႇၶဝ် မႃးတၢင်းၸွမ်းလႅၼ်လိၼ်ၸိူဝ်းၼႆႉၼႆ ထႆးၶဝ်လႆႈပိၵ်ႉဢိုတ်းပႅတ်ႈ သဵၼ်ႈတၢင်းတေႃႉသူင်ႇၼမ်ႉမၼ်း ၸၢၵ်ႈၼမ်ႉမၼ်းၵႃး ၵူႈသၢမ်သႅၼ်ပိူင် ဢၼ်လုၵ်ႉတီႈတၢင်းမိူင်းထႆး တေၶဝ်ႈၵႂႃႇမိူင်းၵမ်ႇပူးၶျႃးၼၼ်ႉ ၼႆၶႃႈၼေႃႈ တၢင်းမိူင်းၶမဵၼ်ၼၼ်ႉ တၢင်းထႃႈတေၵေႃႈ တၢင်းပၢင်ႇလၢႆႇၵေႃႈ တေပိၵ်ႉဢိုတ်းပႅတ်ႈ တၢင်းၼိူဝ်လိၼ် သဵၼ်ႈတၢင်းဢၼ်ပဵၼ်လၢၼ်ႇ ဢၼ်တိုၵ်ႉပိုတ်ႇယူႇ တၢင်းဢၼ်ပဵၼ်တၢင်းၵႂႃႇတၢင်းသွင်ႇမဵတ်ႉ တေၶဝ်ႈၵႂႃႇတၢင်းမိူင်းလၢဝ်း။ ဢၼ်ၼႆႉပဵၼ်သဵၼ်ႈတၢင်းဢၼ်ၵူတ်ႉ ၼႆၶႃႈၼေႃႈ ပဵၼ်သဵၼ်ႈတၢင်းဢၼ်ၵူတ်ႉ ၵူၺ်းၵႃႈ လွင်ႈတေတေႃႉတၢင်ႇၼမ်ႉမၼ်း တီႈမိူင်းထႆးၵႂႃႇႁေ ၵႂႃႇသူင်ႇတီႈမိူင်းၶမဵၼ်ၼၼ်ႉ ၵူတ်ႉၵေႃႈ ၸမ်ပဵၼ်ၶႃႈ။ ၸမ်ပဵၼ်ၸိူင်ႉႁိုဝ်လႃႇၼႆ ၵႃႈၶၼ်မၼ်းတေပုင်ႈၶိုၼ်ႈသုင်ႁႅင်းလႄႈ ၵႃႈၶၼ်မၼ်းတေပုင်ႈၶိုၼ်ႈသုင်ႁႅင်းလႄႈ ၵူတ်ႉၵေႃႈ ၵႃႈတေလႆႈၵႂႃႇ ၵွပ်ႈပိူဝ်ႈဝႃႈ ပေႃးဝႃႈၵႃႈၶၼ်မၼ်းသုင်ၶိုၼ်ႈယဝ်ႉ ပေႃးၼႆၸိုင် ပေႃႈၵႃႉၶဝ်ၵေႃႈ တိုၼ်းတေလႆႈၵမ်ႇႁၢႆ ဢမျၢတ်ႈမၼ်းၼမ်လႄႈ တေလႆႈသူင်ႇ ၶတ်းၸႂ်သူင်ႇၼႆ။ ၵူၺ်းၵႃႈ ၽၢႆႇထႆးၶဝ်သမ်ႉ ႁူႉတၼ်းဢၼ်တၢင်းသေ တႃႇတေသူင်ႇဢွၵ်ႇၵႂႃႇပၼ်တၢင်းမိူင်းၶမဵၼ်ၼၼ်ႉၼႆ ၽၢႆႇသိုၵ်းထႆးလႄႈ ၽၢႆႇၸဝ်ႈၼႃႈတီႈထႆးၶဝ် လႆႈပိၵ်ႉဢိုတ်းႁႄႉႁၢမ်ႈပႅတ်ႈလႄႈ ဢမ်ႇပၼ်ၼမ်ႉမၼ်းၼၼ်ႉ ၶၢမ်ႈၵႂႃႇၽိုင်ၽင်ႇမိူင်းၶမဵၼ်လႄႈ တႃႇဢၼ်ဝႃႈ တႃႇတေၵႂႃႇသူင်ႇတီႈမိူင်းလၢဝ်းၼၼ်ႉၵေႃႈ ဢမ်ႇပၼ်ၶၢမ်ႈၵႂႃႇယဝ်ႉၼႆ။ ဢၼ်ၼႆႉပဵၼ်လွင်ႈတၢင်း ထႆးၶဝ်ႁႂ်ႈမၼ်းပဵၼ်ပၢင်တိုၵ်းဢၼ်ၵိုတ်းဝႆႉၶႃႈၼႃႇ ဢၼ်ၵိုတ်းလႄႈ ဢမ်ႇၶႂ်ႈႁႂ်ႈမၼ်းတုမ်ႉတိူဝ်ႉတင်းသွင်ၽင်ႇမိူင်း။ မိူၼ်ၸိူင်ႉၼင်ႇ ၽၵ်းၵႃႇၵူၼ်းမိူင်း မိူင်းၶမဵၼ်ၵေႃႈ ဢမ်ႇလႆႈႁူႉလွင်ႈတၢင်း လွင်ႈမိူၵ်ႈလူင် လူင်ပွင်ၸိုင်ႈမိူင်းၶမဵၼ်လႄႈ ဢၼ်ၽၢႆႇထႆးၵေႃႈ မိူၼ်ၸိူင်ႉၼင်ႇသိုၵ်းထႆးၶဝ်ၵေႃႈ ဢမ်ႇၶႂ်ႈႁႂ်ႈမၼ်းလုၵ်ႉလၢမ်းၵႂႃႇၵႆတၢၼ်ႇၼႆႉလႄႈ တႃႇတေတတ်းပႅတ်ႈ လွင်ႈဢၼ်သိုၵ်းၶမဵၼ်ၶဝ် လႆႈၸႂ်ႉႁႅင်းသိုၵ်း လႄႈ ႁႅင်းလၢၵ်ႈၼၢၵ်ႈၵွင်ႈၵၢင်ႇ ဢၼ်သူင်ႇမႃးတီႈမိူင်းၶႄႇၼၼ်ႉ တႃႇတေမႃးတိုၵ်းၶိုၼ်းတီႈ တႃႇတေမႃးပိုတ်ႇၼႃႈသိုၵ်းၸူးထႆးၼၼ်ႉၼႆႉ လၢၵ်ႈၼၢၵ်ႈၶိူင်ႈၵွင်ႈၵၢင်ႇဢၼ်ၼႆႉ လုၵ်ႉမႃးတီႈမိူင်းၶႄႇၶႃႈ။ ၵွပ်ႈပိူဝ်ႈၼၼ်လႄႈ ၶႄႇၼႆႉ မၼ်းမုၼ်လင်တႃႇတေယႃႉႁႂ်ႈပိူၼ်ႈၽိတ်းၵၼ်ၵူၺ်း တႃႇတေမူၼ်ႉမႄးႁႂ်ႈမၼ်းလီၵၼ်ၼၼ်ႉၼႆ တေဢမ်ႇပဵၼ်လႆႈ။ ၵွပ်ႈပိူဝ်ႈၼၼ်လႄႈ မိူင်းၶႄႇ မိူင်းထႆးၼႆႉၵေႃႈ ပဵၼ်ဢူၺ်းလီၵၼ်ၼင်ႇၵဝ်ႇ ၽၢႆႇၵပ်းသိုပ်ႇတေႃႉသူင်ႇၵၼ် ၵၢၼ်ၵႃႉၶၢႆၵၼ်ၸိူဝ်းၼႆႉ မၼ်းၵေႃႈပဵၼ်ဢူၺ်းလီၵၼ်။ ၵူၺ်းၵႃႈ ဢၼ်တီႈမီးၽွၼ်းလီ ဢၼ်တီႈမီးၽွၼ်းလီၼမ်လိူဝ်သေပိူၼ်ႈၼၼ်ႉၼႆႉ ဢၼ်ၶဝ်လႆႈမႃးလူင်းတိုၼ်းလၢင်းဝႆႉတီႈမိူင်းၶမဵၼ်ၶႃႈ။ ဢၼ်တီႈလႆႈမႃးလူင်းတိုၼ်းလၢင်းဝႆႉတီႈမိူင်းၶမဵၼ် ဢၼ်မႃးႁဵတ်းၶူဝ်ၵၢႆႇၶၢမ်ႈမႄႈၼမ်ႉလႄႈ ႁဵတ်းသဵၼ်ႈတၢင်း ၼႂ်းမိူင်းၶမဵၼ်ၼၼ်ႉ မၼ်းလူင်းတိုၼ်းလၢင်းၼမ်လႄႈ ဢၼ်တီႈမၼ်းမီးၽွၼ်းပရယူတ်ႇၼမ်သေတၢင်းမိူင်းထႆးၼၼ်ႉၼႆႉ သမ်ႉပဵၼ်မိူင်းၶမဵၼ်။ ၵမ်းၼႆႉ လူင်ပွင်ၸိုင်ႈၶႄႇၶဝ် တူၺ်းႁၼ်ထိုင်ဝႃႈ မိူင်းၼႆႉၶႃႈၼႃႇ မိူင်းၶမဵၼ်ၼႆႉ မၼ်းတေမီးၽွၼ်းလီတေႃႇႁဝ်းတင်းၼမ်တင်းလၢႆလႄႈ သင်ဝႃႈပဵၼ်ပၢင်တိုၵ်း သိုၵ်းသိူဝ်မႃး ပေႃးၼႆၸိုင် ႁႅင်းလၢၵ်ႈၼၢၵ်ႈၵွင်ႈၵၢင်ႇ မၢၵ်ႇမူႉၸိုၼ်းယၢမ်း မိူင်းၶမဵၼ်ၼႆႉ တေဢမ်ႇတဵမ်ထူၼ်ႈလႄႈ ပေႃးဝႃႈပဵၼ်ပၢင်တိုၵ်းၵၼ်တင်းထႆးမႃးၼႆၵေႃႈ ႁဵတ်းႁိုဝ်ၵေႃႈ ၶဝ်တိုၼ်းဝၢႆႇၼႃႈမႃးႁႃႁဝ်း ၶဝ်ဢမ်ႇၸၢင်ႈၵႂႃႇႁႃၽႂ်။ ဢၼ်ၼႆႉ ၶႄႇတူၺ်းႁၼ်တီႈၼႆႈသေ တႃႇတေလႆႈၶၢႆလၢၵ်ႈၼၢၵ်ႈၵွင်ႈၵၢင်ႇ မၢၵ်ႇမူႉၸိုၼ်းယၢမ်း ထႅင်ႈတင်းၼမ်တင်းလၢႆၼၼ်ႉၼႆ ဢၼ်ပဵၼ်မိူင်းၶမဵၼ်ၼၼ်ႉ ၶႄႇယူႇတၢင်းလင်သေ ဢီးပၼ်ႁႂ်ႈပဵၼ်ပၢင်တိုၵ်းၵၼ်တင်းထႆးၼႆႉၼႆ ဢၼ်ၼႆႉ ၽူႈႁူႉလွင်ႈၵၢၼ်သိုၵ်း ပိုၼ်းၵၢၼ်ပၢင်တိုၵ်းဢၼ်ၼႆႉ လၢတ်ႈဝႆႉၸိူင်ႉၼင်ႇၼႆ။ ပဵၼ်ၸိူင်ႉႁိုဝ်ၵေႃႈယဝ်ႉ ပဵၼ်ၸိူင်ႉႁိုဝ်ၵေႃႈယႃႇ ၶႄႇၼႆႉ ႁဵတ်းၵေႃႉၶဝ်လီလီ ဢမ်ႇလႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးဢမ်ႇမီးၽွၼ်းလီပုၼ်ႈတႃႇၶဝ် ပေႃးၼႆၸိုင် ၶႄႇၼႆႉ တိုၼ်းဢမ်ႇႁဵတ်းၵေႃႉၶဝ်လႆႈ။ ၵွပ်ႈပိူဝ်ႈသင် ပေႃးဝႃႈႁဵတ်းၵေႃႉၶဝ်ၼႆၵေႃႈ လွၵ်းလၢႆးတႃႇတေလႆႈၼမ်ႉမျၢတ်ႈၼမ်ႉတွၼ်းၼိူဝ်ပိူၼ်ႈၼၼ်ႉ တိုၼ်းမီးၵမ်းသိုဝ်ႈ။ မိူၼ်ၸိူင်ႉၼင်ႇ ဢၼ်ႁဝ်းမႃးတူၺ်းၸွမ်းၼႂ်းငဝ်းလၢႆး ဢၼ်ပိူင်ပဵၼ်ယူႇၼႂ်းဝၼ်းမိူဝ်ႈၼႆႉ မိူၼ်ၸိူင်ႉၼင်ႇ မိူင်းလၢဝ်းၵေႃႈ ယူႇၽၢႆႇတႂ်ႈၵုမ်းၵမ် လႆႈထုၵ်ႇၼီႈ တိတ်းၼီႈၶႄႇၵႂႃႇၼၼ်ႉ တေႃႇၸူဝ်ႈပၢၼ်လုၵ်ႈပၢၼ်လၢၼ်ၵေႃႈ ဢမ်ႇပေႇလႆႈၼႆ။ ဢၼ်ၼႆႉ ၶႄႇမႃးလူင်းတိုၼ်းလၢင်း ပဵၼ်တၢင်းလူတ်ႉၾႆး ႁိုဝ် တၢင်းယထႃးၼၼ်ႉၶႃႈၼႃႇ။ ၵမ်းၼႆႉ ဢၼ်မႃးလူင်းတိုၼ်းလၢင်းၼႂ်းၶမဵၼ်ၼၼ်ႉ ၶမဵၼ်ၼႆႉ သမ်ႉပဵၼ်ၸိူင်ႉႁိုဝ်လႃႇ ပဵၼ်ႁူဝ်ၼႃႈၸုမ်းၵျႃႇၽႅၼ်ႉ ႁိုဝ် ၸုမ်းၵွင်ႈ ၸုမ်းမေႃလႅၼ်ငိုၼ်းၸိူဝ်းၼႆႉ ပဵၼ်ဝႆႉတီႈႁူမ်ႈပွင်းၸူးၵၼ်တႃႇ ဢၼ်ပဵၼ်ၵူၼ်းၼွၵ်ႈမိူင်းလႄႈ ဢၼ်ပဵၼ်ၵူၼ်းလူင်ၵမ်ႇပူးၶျႃး ႁိုဝ် မိူင်းၶမဵၼ်ၼၼ်ႉ ပဵၼ်ၵႂႃႇၸိူင်ႉၼႆ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈပဵၼ်ပၢင်တိုၵ်းယူႇၼႆႉ ထႆးၼႆႉ ဢမ်ႇၶႂ်ႈပဵၼ်ၶႃႈ။ ၵမ်ႈၽွင်ႈသမ်ႉဝႃႈ ထႆးၼႆႉ ၶႂ်ႈယိုဝ်းၶမဵၼ်ၼႃႇ ၶႂ်ႈတိုၵ်းၶမဵၼ် ဢမ်ႇၸႂ်ႈၶႃႈ။ ပေႃးႁဝ်းမႃးလဵပ်ႈႁဵၼ်းတူၺ်းလီလီၼႆႉ ၶဝ်ႁၵ်ႉ ၶဝ်ၶတ်းၸႂ်တႃႇတေၵႄႈလိတ်ႈပၼ်ႁႃၼႆႉ ယႃႇႁႂ်ႈလႆႈပဵၼ်ပၢင်တိုၵ်း။ ၵူၺ်းၵႃႈ ၽၢႆႇပုၼ်ႉ ပိုတ်ႇၼႃႈသိုၵ်းၸူးတိၵ်းတိၵ်းလႄႈ ဢမ်ႇၸၢင်ႈႁႂ်ႈ ၵႃႈလႆႈၵႅတ်ႇၶႄႁႂ်ႈတူဝ်ၶိုၼ်းၶႃႈၼႃႇ၊ ၵႃႈလႆႈၵႅတ်ႇၶႄႁႂ်ႈတူဝ်ၶိုၼ်း။ ဢၼ်ၼႆႉပဵၼ်ၸွမ်းၼင်ႇပိူင်ပဵၼ်မၼ်းယဝ်ႉ။ ၵွပ်ႈပိူဝ်ႈဝႃႈ ပိူင်ပဵၼ်ဢၼ်ၼႆႉ ပေႃးဝႃႈပဵၼ်ၵႂႃႇၸိူင်ႉၼႆ ႁဵတ်းၵႂႃႇၸိူင်ႉၼႆ ပဵၼ်မႃးၸိူင်ႉၼႆ ႁဝ်းၶႃႈတေလႆႈႁဵတ်းၸိူင်ႉႁိုဝ် ၵႂႃႇၸိူင်ႉႁိုဝ်ၼႆၼၼ်ႉ လူဝ်ႇလႆႈၸွမ်းငဝ်းလၢႆးလုမ်းၵမ်ႇၽႃႇ ဢၼ်ဝႃႈၼၼ်ႉ။ မိူၼ်ၸိူင်ႉၼင်ႇ မိူင်းသႁရတ်ႉၵေႃႈ ဢမ်ႇပဵင်းပေႃးၸႂ် ဢၼ်တီႈထႆးလႆႈပိုတ်ႇပၢင်တိုၵ်းၸူး သိုၵ်းၵမ်ႇပူးၶျႃး ဢၼ်ဝႃႈၼၼ်ႉ ဢမ်ႇလူဝ်ႇလႆႈတူၺ်း ဢမ်ႇလူဝ်ႇလႆႈထွမ်ႇၶဝ်ၶႃႈ။ ၵူၼ်းလူင်ၸိူဝ်းၼႆႉ ပေႃးဝႃႈပၢင်တိုၵ်းမိူင်းလႂ်မီးၵေႃႈ ၶဝ်တိုၼ်းတေလႆႈၶၢႆလၢၵ်ႈၼၢၵ်ႈၵွင်ႈၵၢင်ႇၶဝ်ၵႃႈၼၼ်ႉၵူၺ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းတၢၼ်ႇလီယုမ်ႇၵေႃႈယုမ်ႇ ဢမ်ႇတၢၼ်ႇလီယုမ်ႇၵေႃႈယႃႇယုမ်ႇ။ ၵွပ်ႈပိူဝ်ႈၼၼ်လႄႈ ပိူင်ပဵၼ်ဢၼ်ပဵၼ်ယူႇဝၼ်းမိူဝ်ႈၼႆႉ တေမီးယူႇသွင်ၸိုင်ႈမိူင်း မိူင်းသႁရတ်ႉဢမေႇရိၵႃႇလႄႈ မိူင်းၶႄႇၼႆႉ ဢၼ်ႁိမ်ၵၼ်ၼႂ်းၵုၼ်ဢေးသျႃး ၸိူဝ်းၼႆႉၼႆႉ ပဵၼ်ၶဝ်သွင်ၵေႃႉၼႆႉၵူၺ်းၼႃႇ။ ဢၼ်ႁဵတ်းႁႂ်ႈမၼ်းသုၵ်ႉ ဢၼ်ႁဵတ်းႁႂ်ႈမၼ်းဢူၼ်ႈယူႇၼႆႉ ၽၢႆႇတၢင်းပုၼ်ႉၵေႃႈ ၼင်ႇႁိုဝ်တေၶဝ်ႈမႃးလႆႈတၢင်းၼႆႉ ၼင်ႇႁိုဝ်တၢင်းၼႆႉၵေႃႈ တေလႆႈၸမ်ၶဝ်ႈၵႂႃႇတၢင်းပုၼ်ႉ ဢၼ်ၼႆႉၶႃႈ။ ပေႃးပဵၼ်မိူင်းၶွမ်ႇမိဝ်ႇၼိတ်ႉ ပေႃးၼႆၸိုင် ၶႄႇယူႇၽၢႆႇလင်သေ ဢီးတိၵ်းတိၵ်း။ ပေႃးပဵၼ်မိူင်းဢၼ်တီႇမူဝ်ႇၶရေႇသီႇ မိူင်းသႁရတ်ႉဢမေႇရိၵႃႇ သမ်ႉတေယူႇၽၢႆႇလင်သေ ဢီးတိၵ်းတိၵ်း ဢၼ်ၼႆႉၶႃႈ။ ပၢင်တိုၵ်းဢၼ်သုၵ်ႉယူႇၼႆႉ မၼ်းပဵၼ်မိူင်းၶႄႇႁဵတ်းပဵၼ်မႃးထႅင်ႈ လႄႈ မိူင်းၶႄႇမီးၽွၼ်းလီသင်တႃႇမိူင်းၶမဵၼ်ၼႃႇၼႆ ၵူႈလွင်ႈၶႃႈၼႃႇ ၵူႈလွင်ႈ။ ၵူၺ်းၵႃႈ ၵမ်းၼႆႉ ဢၼ်တေတူၵ်းတၢင်းယၢပ်ႇၽိုတ်ႇၼႆႉ သင်ဝႃႈႁုၼ်ႇသဵၼ်ႇ ၼၢႆးယူၵ်ႉႁုၼ်ႇသဵၼ်ႇႁိုဝ် တီႈၵိူဝ်းၵုမ်လူင်မိူင်းၶမဵၼ်ၼၼ်ႉ ပၢႆႈၶဝ်ႈမိူင်းၶႄႇ ပေႃးၼႆၸိုင် ဢၼ်ၼၼ်ႉၶႃႈ တေမႅၼ်ႈၶီႈၶႄႇတင်းမူတ်းၶႃႈ။ လွင်ႈငိုၼ်း လွင်ႈတွင်း လွင်ႈၶမ်း ဢၼ်လူင်ပွင်ၸိုင်ႈၵဝ်ႇၵေႃႉၼႆႉ ဢၼ်လူင်ပွင်ၸိုင်ႈႁုၼ်ႇသဵၼ်ႇၼႆႉမီးၼၼ်ႉ တေတူၵ်းပဵၼ်ၶွင်ၽႅၼ်ႇလိၼ်ၶႄႇၵႂႃႇတင်းပိုၼ်း။ ဢၼ်ၼႆႉ မၼ်းဝူၼ်ႉဝႃႈမၼ်းလႅတ်းၼႆၶႃႈ ဢမ်ႇလႅတ်းၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇမိူင်းၶမဵၼ်။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ၶၢဝ်ႇမိူင်းယူႇၶရဵၼ်းၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၶၢဝ်ႇၼွၵ်ႈမိူင်းထႅင်ႈမိူင်းၼိုင်ႈ။ ဢၼ်ၼႆႉတႄႉၵေႃႈ မၼ်းၸႂ်ႈတၢင်းမိူင်း ၼႂ်းၽင်ႇႁဝ်းၼႆႉၶႃႈ။ ၼႆႉပဵၼ်ထႅင်ႈ ၵႂႃႇထႅင်ႈတၢင်းၼိုင်ႈၶႃႈၼေႃႈ။ ၵမ်းၼႆႉ ပေႃးႁဝ်းမႃးတူၺ်း ပၢင်တိုၵ်းယူႇၶရဵၼ်းလႄႈ ရတ်ႉသျႃးၼႆႉၶႃႈၼႃႇ ရတ်ႉသျႃးၼႆႉ ၵွပ်ႈသင် မိူင်းယူႇၶရဵၼ်းၼႆႉ ပဵၼ်မိူင်းဢၼ်လဵၵ်ႉလဵၵ်ႉၵူၺ်းၶႃႈ၊ ပဵၼ်မိူင်းဢၼ်လဵၵ်ႉလဵၵ်ႉ။ ႁဵတ်းသင်လႄႈ မိူင်းရတ်ႉသျႃးၼႆႉ သမ်ႉပဵၼ်မိူင်းဢၼ်ယႂ်ႇ ဢၼ်တပ်ႉသၢမ်ၶွင်လူၵ်ႈ လွင်ႈၸႂ်ႉလၢၵ်ႈၼၢၵ်ႈၵွင်ႈၵၢင်ႇလႄႈ ဢၼ်ၶိုတ်းၵၢပ်ႈၶိုတ်းပၢၼ်သေပိူၼ်ႈ ၼႂ်းၵမ်ႇၽႃႇၼႆႉ ပဵၼ်ဢၼ်တပ်ႉသၢမ်။ ၵမ်းၼႆႉ ပေႃးႁဝ်းမႃးတူၺ်းၶိုၼ်း ၸွမ်းငဝ်းလၢႆးပိူင်ပဵၼ်ၼႆႉ မိူင်းဢၼ်ပဵၼ်မိူင်းယူႇၶရဵၼ်းၼၼ်ႉ ပဵၼ်မိူင်းဢၼ်လဵၵ်ႉလဵၵ်ႉဢွၼ်ႇၵူၺ်းၶႃႈ။ ၶၢဝ်းတၢင်းပၢင်တိုၵ်းၼႆႉ တေၸမ် 3 ပီယဝ်ႉၶႃႈၼႆႉ ပႆႇလူမ်ႉၵွႆလႆႈငၢႆႈငၢႆႈ။ ၵွပ်ႈပိူဝ်ႈသင် ၵူၼ်းႁဝ်း ၵူၼ်းမီးဢွၵ်းဢေႃလႄႈ ၵူၼ်းမီးဢွၵ်းဢေႃၼႆႉ ပဵၼ်ၸိူင်ႉႁိုဝ်ၼႆၶႃႈၼႃႇ။ ဢၼ်ၼႆႉ ၶႃႈတေလၢတ်ႈၼႄဢိတ်းၼိုင်ႈ။ မိူၼ်ၸိူင်ႉ ၸႄႇလႅၼ်ႇၵီႇ ႁိုဝ် ၼၢႆး ပဵၼ်လူင်ပွင်ၸိုင်ႈ မိူင်းယူႇၶရဵၼ်းၼၼ်ႉ မိူဝ်ႈဢွၼ်တၢင်းၼႆႉ ပဵၼ်ၵူၼ်းမေႃပျၢၵ်ႈ ပဵၼ်ၵူၼ်းမေႃ ပေႃးမိူင်းႁဝ်းၵေႃႈ ပဵၼ်ၵူၼ်းမေႃပျၢၵ်ႈ မိူၼ်ၸိူင်ႉၼင်ႇ လုင်းၸၢႆးယွႆႉ ယွၼ်းၼွမ်းၶႃႈၼေႃႈ တီႈဢိူၺ်ႇၸိုဝ်ႈ မိူၼ်ၸိူင်ႉၼင်ႇ လုင်းၸၢႆးယွႆႉၶဝ် ၸႃႉၵႂႃႇၸိူင်ႉၼႆ ပဵၼ်တလုၵ်ႈမေႃပျၢၵ်ႈၸိူင်ႉၼၼ်ၵူၺ်း။ ၵမ်းၼႆႉ ၵႆႇတဝ်ႈၶိုၼ်ႈမႃး တႃႇတေပဵၼ် ပထႃးၼႃးထိပတီး ႁိုဝ် လူင်ပွင်ၸိုင်ႈမိူင်းယူႇၶရဵၼ်းၼၼ်ႉ မၼ်းၵတ်ႉၶႅၼ်ႇမွၵ်ႈၵႃႈႁိုဝ်။ ပၢင်တိုၵ်းဢၼ်ၼႆႉ ပေႃးတေဝႃႈတႄႉတႄႉၼႆ မိူင်းယူႇၶရဵၼ်းၼႆႉ ပဵၼ်ဢၼ်တပ်ႉသၢမ်ၶွင်လူၵ်ႈ။ မိူင်းယူႇၶရဵၼ်းၼႆႉ ပဵၼ်မိူင်းဢၼ်လဵၵ်ႉလဵၵ်ႉဝႆႉ။ ႁဵတ်းသင်လႄႈ ယူႇၶရဵၼ်းၼႆႉ ရတ်ႉသျႃးၼႆႉ ဢမ်ႇဢဝ်မိူင်းယူႇၶရဵၼ်းၼႆႉ ႁႂ်ႈမၼ်းလႅဝ်ၵႂႃႇၵမ်းလဵဝ်ၼႃႇၼႆႉ မၼ်းပဵၼ်လွင်ႈဢွၵ်းဢေႃၵူၼ်းလူင်ၽူႈဢွၼ်ႁူဝ်ၶႃႈ။ ၵႃႈမၼ်းၶႂ်ႈၵျႃႉ ၵႃႈမၼ်းၶႂ်ႈၶႅၼ်ႇၶႃႈ။ ပေႃးဝႃႈပၢႆးဝူၼ်ႉမၼ်းတိုၵ်ႉၸၼ်ႉတႅမ်ႇယူႇ ပေႃးၼႆ ၵႃႈမိူင်းမၼ်းၶႂ်ႈယႂ်ႇ ၵႃႈလၢၵ်ႈၼၢၵ်ႈၵွင်ႈၵၢင်ႇမၼ်းၵႃႈၶႂ်ႈမီးၼမ်ၶႃႈ။ မၼ်းတိုၼ်းဢမ်ႇႁဵတ်းသင်လႆႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းမႃးတူၺ်း တႅၵ်ႈၵၼ်တူၺ်း ပေႃးၼႆၸိုင် ၵမ်းၵဝ်ၶႃႈတေမႃးတႅၵ်ႈတူၺ်း ၼႂ်းမိူင်းတႆးႁဝ်းၶႃႈ ဢၼ်ပဵၼ်ယူႇမိူဝ်ႈၵႃႈပူၼ်ႉမႃးၼၼ်ႉ ၼႂ်းၶၢဝ်းတၢင်းၸမ် 3 ပီၼႆႉ ႁဵတ်းသင်လႄႈ မိူင်းရတ်ႉသျႃး ဢမ်ႇၽဵဝ်ႈမူၺ်ႉၸုမ်းမိူင်းယူႇၶရဵၼ်းလႆႈလႃႇၼႆ ၵွပ်ႈပိူဝ်ႈဝႃႈ ၵူၼ်းလူင်မၼ်းပိူင်ႈၵၼ်ၶႃႈ။ ၵူၼ်းလူင်ၵေႃႉဢၼ်တီႈပဵၼ်မိူင်းရတ်ႉသျႃးၼႆႉ ၸႂ်ႉဢႃႇၼႃႇ ၸႂ်ႉလွင်ႈၸႂ်မႆႈ ၸႂ်ႉလွင်ႈဢႃႇၼႃႇႁေ တဵၵ်းတဵင်မိူင်းဢၼ်ယူႇႁိမ်းၸမ်ႁေ တႃႇတေႁိမ်ဢဝ်ဝၢၼ်ႈပိူၼ်ႈမိူင်းပိူၼ်ႈ ထၢင်ႇလဵၵ်ႉပိူၼ်ႈ ၸႃႉၵႂႃႇၸိူဝ်းၼႆႉလႄႈ မၼ်းၸၢင်ႈၽဵဝ်ႈမူၺ်ႉလႆႈသေပွၵ်ႈၶႃႈၼႃႇ။ မၼ်းၸၢင်ႈၽဵဝ်ႈမူၺ်ႉလႆႈ။ ၵွပ်ႈပိူဝ်ႈၽၢႆႇၼိုင်ႈၼႆႉ မၼ်းဢဝ်လွင်ႈလၢႆးတႃႇတေၵတ်းယဵၼ်ႁေ တႃႇတေႁႄႉၵင်ႈတူဝ်မၼ်းၼႆႉ မၼ်းႁႄႉၵင်ႈလႄႈ သတိတူဝ်မၼ်းဝႆႉယူႇတႃႇသေႇ။ ၵႂႃႇဢုပ်ႇၵုမ်ၵႃႈလႂ်ၵေႃႈ မၼ်းယွမ်းၼွမ်းမႃးတႃႇတေၵိုတ်းတိုၵ်းၼႆႉ မၼ်းၸဝ်ႈၵေႃႈလၢတ်ႈတႃႇသေႇ။ ၵူၺ်းၵႃႈ မိူင်းရတ်ႉသျႃးၼႆႉ ဢမ်ႇယွမ်းႁပ်ႉ။ ၵွပ်ႈပိူဝ်ႈၼၼ်လႄႈ မၼ်းထၢင်ႇလဵၵ်ႉ မိူင်းဢၼ်ပဵၼ်မိူင်းဢွၼ်ႇဢွၼ်ႇလႄႈ မၼ်းထၢင်ႇလဵၵ်ႉပိူၼ်ႈၼႆ တႃႇတေႁၢမ်ႈႁႂ်ႈမၼ်းၵွႆၼၼ်ႉၼႆႉ ပိူၼ်ႈၵေႃႈၶတ်းၸႂ်တႃႇတေႁႄႉၵင်ႈတူဝ်ပိူၼ်ႈလႄႈ ဢမ်ႇၸၢင်ႈၵွႆလႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ပၢႆးဝူၼ်ႉ တင်းၸဵၼ်းၸႃးလႄႈ ဢွၵ်းဢေႃၼၼ်ႉ ပဵၼ်ဢၼ်လမ်ႇလွင်ႈတႄႉတႄႉၶႃႈ။ ပုၼ်ႈတႃႇၵူၼ်းမိူင်းႁဝ်း ပုၼ်ႈတႃႇၸိူဝ်ႉၸၢတ်ႈႁဝ်း ပုၼ်ႈတႃႇၵူၼ်းတင်းၼမ်။ မိူၼ်ၸိူင်ႉၼင်ႇ မိူင်းယူႇၶရဵၼ်းၼႆႉ ၵူၼ်းမိူင်းၶဝ်ၼႆႉ ဢမ်ႇၼမ်တၢၼ်ႇမိူင်းရတ်ႉသျႃးၶႃႈၼႃႇ၊ ဢမ်ႇမီးၶိုင်ႈၶဝ်ဢႃႈ။ ၵွပ်ႈပိူဝ်ႈၼၼ်လႄႈ ပၢင်တိုၵ်းဢၼ်ၼႆႉ ပဵၼ်ပၢင်တိုၵ်းဢွၵ်းဢေႃၶႃႈ၊ ဢမ်ႇၸႂ်ႈပၢင်တိုၵ်းၸႂ်ႉႁႅင်းဢႃႇၼႃႇသိုၵ်းသေတိုၵ်းၶႃႈ။ ပေႃးၸႂ်ႉႁႅင်းဢႃႇၼႃႇသိုၵ်းသေတိုၵ်း ပေႃးၼႆၸိုင် မိူင်းရတ်ႉသျႃးၼႆႉ ပဵၼ်ဢၼ်တပ်ႉသၢမ်ၶွင်လူၵ်ႈယဝ်ႉ။ ဢၼ်ထီႉသၢမ်ၶွင်ၵမ်ႇၽႃႇၼႆႉ လွင်ႈၸႂ်ႉမီးလၢၵ်ႈၼၢၵ်ႈၶွင်ႈၵၢင်ႇဢၼ်ယႂ်ႇ။ ၵူၺ်းၵႃႈ ႁဵတ်းသင်လႄႈ မိူင်းယူႇၶရဵၼ်းၼႆႉ ပဵၼ်မိူင်းဢွၼ်ႇဢွၼ်ႇဝႆႉ ႁဵတ်းသင်ရတ်ႉသျႃးၼႆႉ ဢမ်ႇမၢင်ႇႁႂ်ႈမၼ်းၵွႆလႆႈၵမ်းသိုဝ်ႈ။ ၸမ်ၶၢဝ်းတၢင်း 3 ပီၼႆႉ ၽႂ်လီၽႂ်ႁၢႆႉ မၼ်းၵေႃႈတေလႆႈႁူႉၵႂႃႇၵႃႈၼၼ်ႉၶႃႈၼႃႇ။ ဢၼ်ၼႆႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၽႂ်ႁဵတ်းလီမၼ်းလႆႈလီ ၽႂ်ႁဵတ်းႁၢႆႉမၼ်းလႆႈႁၢႆႉ။ တူၺ်းဢဝ်တီႈၼႆႈၵူၺ်းၶႃႈ။ ၶၢဝ်ႇၼွၵ်ႈမိူင်း ဢၼ်တီႈၵဝ်ၶႃႈလၢတ်ႈမႃးၸိူဝ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇဢၼ်ၼႆႉသေ ထႅင်ႈပွတ်းဢွၼ်ႇတွၼ်ႈၼိုင်ႈ ဢၼ်ၼႆႉတေၶဝ်ႈမႃးၼႂ်းမိူင်းႁဝ်းၶႃႈၼႃႇ။ ၵမ်းၼႆႉ ႁဝ်းၶႃႈမႃးထတ်းတူၺ်းၼႂ်းတီႈဢၼ်မိူင်းသႁရတ်ႉဢမေႇရိၵႃႇၶဝ် ထတ်းသၢင်လႄႈ ႁၼ်လွင်ႈၽိတ်းပိူင်ႈၼႂ်းၼႃႈတီႈမိူင်းယၢင်းၼႆႉ ဢၼ်ၼႆႉ ပီႈၼွင်ႉၶဝ်ပႂ်ႉတူၺ်းၶႃႈ။ ဢၼ်ၼႆႉပဵၼ်ၼႂ်းၼႃႈတီႈမိူင်းယၢင်း ဢၼ်ၼႂ်းၼႃႈတီႈသိုၵ်းယၢင်းၵုမ်းၵမ်ၵူႈၸုမ်းၸုမ်းၼႆႉ ၵွပ်ႈသင်ၼႆ ၵွပ်ႈပိူဝ်ႈဝႃႈ မၼ်းမီးၸုမ်းပျီႇသူႉၸိတ်ႉ ႁိုဝ် ၸုမ်း BGF ဢၼ်တပ်ႉပႂ်ႉလႅၼ်လိၼ်ၼၼ်ႉ ဢဝ်ႁူမ်ႇလူမ်ႈပၼ်ၸုမ်းၵျႃႇၽႅၼ်ႉလႄႈ ၼႂ်းၼႃႈတီႈမိူင်းယၢင်းၼၼ်ႉ ဢဝ်ႁူမ်ႇလူမ်ႈပၼ်ၸုမ်းၵျႃႇၽႅၼ်ႉ ၵမ်ႈပႃႈၼမ်လႄႈ ၵူၼ်းလူင်ၼႂ်းၸုမ်းယၢင်းၼၼ်ႉ မိူင်းသႁရတ်ႉၶဝ် မိူင်းသႁရတ်ႉဢမေႇရိၵႃႇၶဝ် တေၶွမ်ႈပၢတ်ႇ ႁိုဝ် တေတတ်းပႅတ်ႈလွင်ႈတၢင်းၸွႆႈထႅမ်ၵူၼ်းပၢႆႈၽေးႁိုဝ် ဢမ်ႇၼၼ် တေၸွႆႈထႅမ်တပ်ႉသိုၵ်းယၢင်းႁိုဝ်ၼႆ ဢၼ်ၼႆႉၵေႃႈ မီးၶၢဝ်ႇဢွၵ်ႇမႃးထႅင်ႈ ၶၢဝ်ႇထႆးၶဝ်ဢွၵ်ႇဝႆႉၼင်ႇၼႆၶႃႈၼႃႇ။ ၵွပ်ႈပိူဝ်ႈၼႂ်းတၢင်းမိူင်းယၢင်းၼႆႉ ဢဝ်ႁူမ်ႇလူမ်ႈပၼ်ၸုမ်းၵျႃႇၽႅၼ်ႉ ပဵၼ်ႁုၼ်ႈသူၼ်ႇၶွင်ၸုမ်းၵျႃႇၽႅၼ်ႉ ႁိုဝ် ၸုမ်းၵႅင်ႉၶေႃးသဵၼ်ႇတိူဝ်ႇၼႆႉ မိူင်းသႁရတ်ႉဢမေႇရိၵႃႇ ဢၼ်ထုၵ်ႇလွၵ်ႇလႅၼ်ငိုၼ်းၼၼ်ႉ ၶႂ်ႈဝႃႈၼမ်တႄႉတႄႉၼႆၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ပီႈၼွင်ႉၸုမ်းသိုၵ်းယၢင်းႁဝ်းၶဝ် လူဝ်ႇလႆႈႁႃတၢင်းဢွၵ်ႇႁႂ်ႈလႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ ယၢင်းၼင်ႇၵၼ်ၵေႃႈ ဢမ်ႇမိူၼ်ၵၼ်၊ မိူၼ်ၸိူင်ႉၼင်ႇတႆးႁဝ်းၶႃႈ ၼင်ႇၵၼ်ၵေႃႈ ဢမ်ႇမိူၼ်ၵၼ်။ ၵွပ်ႈပိူဝ်ႈၼႆလႄႈ ဢၼ်တီႈပိူင်ပဵၼ်ယူႇၼႆႉၼႆႉ ပေႃးပိူၼ်ႈတတ်းၸိူင်ႉၼႆယဝ်ႉၼႆ ၵူၼ်းထူပ်းၽေးၵေႃႈ ႁဝ်းတေယွၼ်းယၢပ်ႇၶႃႈ။ လွင်ႈတၢင်းၸွႆႈထႅမ်တီႈၼွၵ်ႈမိူင်း တေမႃးၸွႆႈထႅမ်ၵူၼ်းပၢႆႈၽေး ၸႃႉဢၼ်ယူႇၼႂ်းပၢင်ပၢႆႈၽေးၸိူဝ်းၼၼ်ႉၵေႃႈ တေလူတ်းယွမ်းလူင်း။ ၵွပ်ႈပိူဝ်ႈၼၼ်လႄႈ တႆးႁဝ်းလႆႈႁပ်ႉမႃးဢွၼ်တၢင်းယဝ်ႉ ၸွင်ႇၸႂ်ႈၶႃႈ။ ၸွင်ႇၸႂ်ႈၶႃႈ လွင်ႈၼႆႉ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၶႃႈႁဝ်းလၢတ်ႈဢွၵ်ႇမႃးၸိူဝ်းၼႆႉ ဢမ်ႇၸႂ်ႈဝႃႈ မၼ်းဢမ်ႇမီးမုၼ်း မၼ်းဢမ်ႇမီးႁဵတ်ႇၽူၼ်ၼႆ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်မၢၼ်ႈၶဝ်ၶတ်းၸႂ်ယႃႉပႅတ်ႈလႄႈ တႃႇတေဢဝ်တၢင်းၽိတ်းၼၼ်ႉ ပူဝ်ႉသႂ်ႇၸုမ်းသိုၵ်းယၢင်း တႃႇတေတတ်းလွင်ႈတၢင်းၸွႆႈထႅမ်ၼွၵ်ႈမိူင်းၼၼ်ႉၼႆ ပဵၼ်ၸုမ်းသိုၵ်းမၢၼ်ႈမိၼ်းဢွင်ႇလၢႆႇၶဝ် တေႁဵတ်းထႅင်ႈၶဝ်ၼႆ။ ပေႃးႁဝ်းမႃးတူၺ်းၸွမ်းငဝ်းလၢႆးၸိူင်ႉၼႆၼႆ မၼ်းဢမ်ႇၸႂ်ႈဝႃႈ ၼွၵ်ႈမိူင်းၶဝ်ႁူႉလႄႈ လူင်းထတ်းသၢင်တူၺ်းၼႂ်းပိုၼ်ႉတီႈ ႁႂ်ႈႁၼ်ၵူႈလွင်ႈလွင်ႈ။ ၵွပ်ႈပိူဝ်ႈဝႃႈ တၢင်းၽိတ်းၼႆႉ မၢၼ်ႈတိုၼ်းတေဢဝ်ပူဝ်ႉသႂ်ႇၸုမ်းၸၢဝ်းၶိူဝ်းၵမ်းသိုဝ်ႈၶႃႈၼႃႇ။ ၵမ်ႈၽွင်ႈဝႃႈ ႁဵတ်းသင်လႄႈ သမ်ႉဝႃႈတေဢဝ်ပူဝ်ႉသႂ်ႇၸုမ်းၸၢဝ်းၶိူဝ်းလႃႇၼႆ ၵမ်းၼႆႉ ဢၼ်မၼ်းၸင်းသေပိူၼ်ႈ မၢၼ်ႈၼႆႉ မၼ်းၸင်းသေပိူၼ်ႈ ၼႂ်းဝၼ်းမိူဝ်ႈၼႆႉ ဢၼ်မၼ်းၸီႉသင်ႇဢမ်ႇလႆႈ မီးယၢင်း ယၢင်းၼႆႉ တိုၵ်းမၼ်းယိုဝ်းမၼ်းတႃႇသေႇၶႃႈ။ မိူင်းမွၼ်းၵေႃႈ ဢမ်ႇလႆႈပဵၼ်ပၢင်တိုၵ်းၸွမ်းမၼ်း၊ မိူင်းၶျၢင်းၵေႃႈ ဢမ်ႇလႆႈပဵၼ်ပၢင်တိုၵ်းၸွမ်းမၼ်း။ ဢၼ်ပဵၼ်ပၢင်တိုၵ်းလႄႈ မၼ်းသုမ်းၼမ်တႄႉတႄႉဝႃႈၼႆ ၼႂ်းမိူင်းယၢင်းၼႆႉ သုမ်းၼမ်တႄႉတႄႉၶႃႈၼႃႇ၊ သုမ်းၼမ်တႄႉတႄႉ။ ၵွပ်ႈပိူဝ်ႈၼၼ်လႄႈ ၵမ်းၼႆႉ ၵႂႃႇလူင်းမိူင်းယၵ်ႉၶႅင်ႇ၊ ပေႃးမိူင်းယၵ်ႉၶႅင်ႇယဝ်ႉယဝ်ႉ ပေႃးၼႆၸိုင် တေမႃးၼႂ်းၼႃႈတီႈသိုၵ်းၶၢင်ထႅင်ႈၵမ်းၼိုင်ႈ။ ပေႃးမႃးၼႂ်းၼႃႈတီႈသိုၵ်းၶၢင် ပေႃးဝႃႈ မၼ်းၵႂႃႇတူပ်ႇလႆႈမိူင်းယၵ်ႉၶႅင်ႇၼႆႉ ဢူၼ်ႈဢွၼ်ႇၵႂႃႇယဝ်ႉၼႆ မၼ်းတေမႃးၼႂ်းၼႃႈတီႈသိုၵ်းၶၢင်ၶႃႈ။ ပေႃးမၼ်းမႃးၼႂ်းၼႃႈတီႈသိုၵ်းၶၢင်ၵမ်းၼႆႉ ပေႃးဝႃႈၶၢင်ၼႆႉ ဢူၼ်ႈဢွၼ်ႇၵႂႃႇ ယွမ်းဢုပ်ႇဢူဝ်းၸွမ်းမၼ်းၼႆ ပၢင်တိုၵ်းတႆးလႅင်ၵေႃႈ တိုၼ်းတေမီးမႃး။ ဢၼ်ၼႆႉ ၽႂ်ယုမ်ႇၵေႃႈယုမ်ႇ ဢမ်ႇယုမ်ႇၵေႃႈ ၶႃႈဢမ်ႇဝႃႈသင်။ ဢၼ်ၼႆႉပဵၼ်ၶေႃႈထတ်းသၢင်ၶွင်ၶႃႈၸၢႆးဝၼ်းၵူၺ်းၼႃႇ။ ဢၼ်ၼႆႉပဵၼ်ၶေႃႈထတ်းသၢင်ၶွင်ၶႃႈၸၢႆးဝၼ်းၵူၺ်း။ ၵမ်းၼႆႉ ၼႂ်းၼႃႈတီႈၸိူဝ်းၼႆႉၼႆႉ ပေႃးဝႃႈၼႂ်းၼႃႈတီႈမိူင်းယၢင်းၼႆႉ မၼ်းၵဝ်းလႅဝ်လႆႈယဝ်ႉ ပေႃးၼႆၸိုင် တႃႇတေၶဝ်ႈတိုၵ်းထႅင်ႈၵမ်းၼိုင်ႈ။ ပေႃးဝႃႈ သိုၵ်းၶၢင်ယွမ်းဢူၼ်ႈဢွၼ်ႇၵႂႃႇ တေမီးတႆးလႅင် တေမီးယၢင်း တေလႆႈႁပ်ႉလွင်ႈတၢင်းယၢပ်ႇၽိုတ်ႇ တီႈသိုၵ်းမၢၼ်ႈထႅင်ႈၵမ်းၼိုင်ႈ။ ဢၼ်ၼႆႉၶႃႈၼႃႇ မၢၼ်ႈၼႆႉ မၼ်းတိုၼ်းၶႂ်ႈႁႂ်ႈပၼ်မၼ်းယဵၼ်ၶႃႈ။ ပေႃးမၼ်းယဵၼ်ၵေႃႈ မိူင်းတေၵတ်းယဵၼ်ၶႃႈ။ ပေႃးမၼ်းဢမ်ႇပိုတ်ႇပၢင်တိုၵ်းၼႆ လွင်ႈသိုၵ်းသိူဝ်ၸိူဝ်းၼႆႉ တေၵတ်းယဵၼ်ၵႂႃႇ။ ၵူၺ်းၵႃႈ ထၢင်ႇဝႃႈတေလႆႈၵိၼ် ဢၼ်ၶဝ်ဝႃႈ ပေႃးႁဝ်းၶႂ်ႈၵိၼ်ၼမ်ၼႆ ႁဝ်းလူဝ်ႇႁႂ်ႈမၼ်းသုၵ်း။ ပေႃးႁဝ်းၶႂ်ႈၵိၼ်ဢေႇၼႆ ႁဝ်းလူဝ်ႇႁႂ်ႈမိူင်းၵတ်းယဵၼ်။ မၢၼ်ႈၶဝ်ႁဵတ်းၽႅၼ်ၵၢၼ်ဢၼ်ၼႆႉမႃး တဵမ်ပီလႂ်ပၢၼ်လႂ်ယဝ်ႉၶႃႈ။ ၸွင်ႇပီႈၼွင်ႉၶဝ်လႆႈႁၼ် ၸွင်ႇပီႈၼွင်ႉၶဝ်လႆႈႁူႉၶႃႈၼႆ လွင်ႈၼႆႉ။ တီႈဢၼ်ၶဝ်ႁဵတ်းယူႇၼႆႉ ၶဝ်ၶႂ်ႈဢုပ်ႉပိူင်ႇမိူင်း ႁႂ်ႈၵိၼ်လွင်ႈဢၼ်ၼၼ်ႉဢၼ်ၼႆႉ လၵ်းၶႃးငိုၼ်းလိူၼ် တီႈတၢင်းၸွႆႈထႅမ်ၵူၼ်းၼွၵ်ႈမိူင်း ၸႃႉၵႂႃႇၸိူဝ်းၼႆႉ ပိူၼ်ႈၸွႆႈမႃးတီႈမိူင်းမၢၼ်ႈ။ ၵူၺ်းၵႃႈ ဢၼ်တီႈတေလႆႈႁပ်ႉၼၼ်ႉ မိူၼ်ၸိူင်ႉၼင်ႇ ၵူၼ်းမိူင်းတႆးထူပ်းၽေးၵေႃႈယဝ်ႉ ၼႂ်းၼႃႈတီႈမိူင်းယၢင်းထူပ်းၽေးၵေႃႈယဝ်ႉ ၼႂ်းၼႃႈတီႈၽူႈၵုမ်းၵမ်ၵေႃႈယဝ်ႉ ဢၼ်ထူပ်းၽေးၸိူဝ်းၼၼ်ႉ ဢမ်ႇထိုင်ၼႂ်းမိုဝ်းၵူၼ်းထူပ်းၽေး။ ၵွပ်ႈပိူဝ်ႈၼၼ်လႄႈ မိူင်းမၢၼ်ႈၼႆႉ ႁပ်ႉဢဝ်ႁေ ဢဝ်ၶဝ်ႈၶၢင်ႈၵွင်ႈၵၢင်ႇၶဝ်ဝႆႉ တင်းမူတ်းတင်းသဵင်ႈ။ ၵွပ်ႈပိူဝ်ႈၼၼ်လႄႈ ပေႃးၶႂ်ႈၵိၼ်ဢေႇ ပေႃးၶႂ်ႈၵိၼ်ဢေႇၵေႃႈ လူဝ်ႇႁႂ်ႈမၼ်းၵတ်းယဵၼ်၊ ပေႃးၶႂ်ႈၵိၼ်ၼမ်ၵေႃႈ လူဝ်ႇႁႂ်ႈမၼ်းသုၵ်း။ ဢၼ်ၼႆႉပဵၼ်ၽႅၼ်ၵၢၼ်မၢၼ်ႈမႃး တဵမ်ပၢၼ်လႂ်ယဝ်ႉ။ ၵူၺ်းၵႃႈ ႁဝ်းၶႃႈပႆႇႁူႉတူဝ်ဢၼ်ဝႃႈၼၼ်ႉ ၵမ်ႈၽွင်ႈတႄႉ တေႁူႉၶႃႈ။ ပေႃးဝႃႈမၼ်းလူႉမၼ်းသုမ်းႁဵတ်း ပေႃးဝႃႈမၼ်းလူႉမၼ်းပဵၼ်ယူႇၸိူင်ႉၼႆၼႆႉ ၵူၼ်းဢွၼ်ႁူဝ်မၢင်ၵေႃႉ ဢၼ်ဢမ်ႇမီးပၢႆးဝူၼ်ႉၼၼ်ႉ တေႁႃၵိၼ်ၸွမ်းၸိူင်ႉၼႆႁေ တေလႆႈယွၼ်းၶဝ်ႈယွၼ်းငိုၼ်းၵူၼ်းမိူင်းႁေ ဢမ်ႇမီးပၢႆးဝူၼ်ႉတၢင်းၸဵၼ်းၸႃးၸိူင်ႉၼႆ ႁႃၵိၼ်တီႈၼိူဝ်လင်ၵူၼ်းမိူင်းႁေ ၼႃႇ။ ၵမ်းၼႆႉ ပေႃးႁဝ်းၶိုၼ်းမႃးတူၺ်းၸွမ်းငဝ်းလၢႆးၸိူင်ႉၼႆၼႆႉ ၵမ်းၼႆႉ ပေႃးဝႃႈ မိူင်းယၢင်းၼႆႉ လႆႈႁပ်ႉၵႂႃႇထႅင်ႈယဝ်ႉ ပေႃးၼႆၸိုင် မၼ်းတေမႃးသေႃႇၸုမ်းသိုၵ်း ဢၼ်ပဵၼ်ယူႇၼႂ်းမိူင်းတႆးႁဝ်းၶႃႈ ၵမ်းၼႆႉ။ ၵမ်းၼႆႉ ဢၼ်ပဵၼ်ယူႇၼႂ်းမိူင်းတႆးႁဝ်းၶႃႈၼႆႉ ဢၼ်ဢမ်ႇတိုၵ်းမၢၼ်ႈ ဢၼ်ပဵၼ်ပၼ်ႁႃၵၼ်တင်းၸုမ်းၸၢဝ်းၶိူဝ်းၼႂ်းမိူင်းတႆးႁဝ်းၶႃႈယူႇၼႆႉ ဢၼ်ၸုမ်းၸၢဝ်းၶိူဝ်းၼႂ်းမိူင်းတႆး ၸင်းသေပိူၼ်ႈၼႆႉ ပဵၼ်ၸုမ်း RCSS ပဵၼ် RCSS ႁဝ်းၶႃႈ။ ၵူၺ်းၵႃႈ RCSS ႁဝ်း တေဝူၼ်ႉလႆႈၸိူင်ႉႁိုဝ်ၼႆတႄႉ ၶႃႈၵေႃႈဢမ်ႇႁူႉ ၸွမ်းငဝ်းလၢႆးၼႂ်းတပ်ႉသိုၵ်းၶဝ်ၶႃႈ။ ၵူၺ်းၵႃႈ ဢၼ်ၶႃႈႁူႉႁူႉတႄႉ တေလႆႈႁပ်ႉထႅင်ႈလၢႆၽၢႆႇၶႃႈ။ တေလႆႈႁပ်ႉထႅင်ႈလၢႆၽၢႆႇ။ တႃႇဝႃႈ မၢၼ်ႈၼၼ်ႉတႄႉ ဝႆႉၸႂ်လႆႈၶႃႈ။ မၢၼ်ႈၼၼ်ႉ တိုၼ်းဢမ်ႇႁတ်းတိုၵ်းၶႃႈ RCSS။ ၵမ်းၼႆႉ ဢၼ်မၼ်းႁတ်းတိုၵ်းၼႆႉ ၵွပ်ႈသင်လႃႇ မၼ်းဝိပ်ႇငႅၼ်းၸုမ်းသိုၵ်းၸၢဝ်းၶိူဝ်းၼႂ်းမိူင်းတႆးႁဝ်းၶႃႈ တႃႇတေၸႂ်ႉၸုမ်းသိုၵ်းၼႂ်းမိူင်းတႆးၼၼ်ႉၵူၺ်းၶႃႈၼႃႇ။ ၵမ်းၼႆႉ ႁဝ်းၶိုၼ်းမႃးထတ်းတူၺ်းၼႂ်းမိူင်းတႆးႁဝ်းၶႃႈတႄႉ တင်းမိူင်းယူႇၶရဵၼ်းၼၼ်ႉ ပဵၼ်ၸိူင်ႉႁိုဝ် လွၵ်းလၢႆးပၢႆးတိုၵ်း ၽႂ်ၵတ်ႉၶႅၼ်ႇ ဢၼ်ဝႃႈၼၼ်ႉ မိူၼ်ၸိူင်ႉၼင်ႇ ၵူႈၸုမ်းၸုမ်း ဢၼ်မၢင်ႇသိုၵ်း RCSS မိူဝ်ႈမိူင်းတႆးပွတ်းႁွင်ႇႁဝ်းၶႃႈၼၼ်ႉ မီးလၢႆၸုမ်းၶႃႈ။ မီးလၢႆၸုမ်း မီးလၢႆၸုမ်းလႃႈ။ ၼႂ်းဢူၺ်းလီၵေႃႈ ပေႃးမီးၸဵတ်းၸုမ်း၊ ပႅတ်ႇၸုမ်းပႃးမၢၼ်ႈၶႃႈ၊ ၵဝ်ႈၸုမ်းပႃးၶႄႇၶႃႈ။ ၼႂ်းၶႄႇၼႆႉ မၼ်းမႃးၸိူင်ႉႁိုဝ်လႄႈ မၼ်း ႁဝ်းလႆႈဝႃႈ မၼ်းမီးၶႄႇၶႃႈ။ မၢၵ်ႇသွတ်ႉဢၼ်ၶႄႇၶဝ် မၢၵ်ႇၶႄႇၶဝ် ဢၼ်ၸႂ်ႉသၢႆသွတ်ႉဢဝ်ၼၼ်ႉၶႃႈ၊ ဢၼ်ၸႂ်ႉသၢႆသွတ်ႉဢဝ်ၼၼ်ႉ ပေႃးၶႄႇၶဝ်ဢမ်ႇမႃးႁဵတ်းၼႆ ဢမ်ႇမီးသိုၵ်းၸုမ်းလႂ်ႁဵတ်းလႆႈၼႆ ၶႄႇၵေႃႈမႃးႁဵတ်းၶႃႈ။ တီႈႁူးသူၼ် တီႈလွႆႁူၼ်း ဢၼ်ၼႆႉပဵၼ်ၶႄႇၶဝ်မႃးၸွႆႈၶႃႈ။ ၵွပ်ႈၼၼ်လႄႈ ၼႂ်းပၢင်တိုၵ်းဢၼ်ၼႆႉၵေႃႈ ၶၢဝ်းတၢင်း 2 ပီပၢႆ ၸင်ႇလိုပ်ႈ RCSS မိူင်းတႆးပွတ်းႁွင်ႇ ထိုင်ပွတ်းၸၢၼ်းလႆႈၼၼ်ႉ ၵွပ်ႈပိူဝ်ႈၼၼ်လႄႈ ၵဝ်ႈၸုမ်း တင်းၸုမ်းလဵဝ်လႄႈ တင်းမိူင်းဢိၼ်းတီးၶျႃးလႄႈ ယူႇၶရဵၼ်းၼၼ်ႉ ဢမ်ႇပိူင်ႈၵၼ်သင်ၶႃႈ။ ၵွပ်ႈပိူဝ်ႈဝႃႈ ၽူႈဢွၼ်ႁူဝ်မီးဢွၵ်းဢေႃႁႃႉ ၽူႈဢွၼ်ႁူဝ်ဢမ်ႇမီးဢွၵ်းဢေႃၵႃႈၼၼ်ႉၵူၺ်း။ လွၵ်းလၢႆးပၢႆးတိုၵ်းဢၼ်ၼႆႉ ၸႂ်ႉၵူၼ်းၼမ်သေ ဢဝ်ၵူၼ်းၵေႃႉလဵဝ်ၸုမ်းလဵဝ်ႁေ တႃႇတေတိုၵ်းလိုပ်ႈပိူၼ်ႈၼၼ်ႉ ၸမ်ၶၢဝ်းတၢင်း 2 ပီပၢႆၼႆႉ ၸင်ႇထွႆဢွၵ်ႇမႃးလႆႈ။ ၵွပ်ႈပိူဝ်ႈၼၼ်လႄႈ ပၢႆးဝူၼ်ႉဢၼ်ၼႆႉ တၢင်းၸဵၼ်းၸႃးဢၼ်ၼႆႉ မၼ်းယူႇတီႈႁူဝ်လၢႆလၢႆၶႃႈၼႃႇ။ ဢၼ်တႆးႁဝ်းၶႃႈ ဢမ်ႇၽွမ်ႉၵၼ်ၼႆႉ ၵွပ်ႈသင် ၵွပ်ႈၸုမ်းၸၢဝ်းၶိူဝ်းၵူၺ်းၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ဝႃႈ ၵဵပ်းသိုၵ်းဢၼ်ၼၼ်ႉ မီးၽႂ်ၵူဝ်ၶႃႈ။ ၵဵပ်းယဝ်ႉ ၵႂႃႇတၢႆတႅၼ်းပိူၼ်ႈ ၵႂႃႇတၢႆတၢင်ပိူၼ်ႈ ၵႂႃႇတၢႆတၢင်ၸၢင်ႈၸၢဝ်းၶိူဝ်း ၵႂႃႇႁဵတ်းၶီႈၶႃႈၸၢဝ်းၶိူဝ်း ဢၼ်ၼႆႉ မီးၽႂ်ၶႂ်ႈႁဵတ်းၶႃႈလူး။ ပၢႆႈတိၵ်းတိၵ်းၶႃႈ။ ဢမ်ႇၸႂ်ႈဝႃႈ ပိူၼ်ႈၵူဝ်လႄႈ ပိူၼ်ႈပၢႆႈၸိူင်ႉၼၼ်၊ မၼ်းဢမ်ႇမီးတၢင်းလိူၵ်ႈလႄႈ ပၢႆႈၶႃႈ။ မိူဝ်ႈၵႂႃႇယူႇႁေ ၵိၼ်တုၵ်ႉၶ မိူဝ်ႈၵႂႃႇယူႇၼႂ်းၼၼ်ႉယဝ်ႉ တုၵ်ႉၶ ယၢပ်ႇၽိုတ်ႇၵိၼ်းၸႂ် ဢမ်ႇလႆႈႁဵတ်းၼင်ႇၵၢင်ၸႂ် တူဝ်ၸဝ်ႈၵဝ်ႇၶႂ်ႈပဵၼ်၊ ဢမ်ႇလႆႈႁႄႉၵင်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်း၊ ဢမ်ႇလႆႈႁႄႉၵင်ႈပၼ် ၸိူဝ်ႉၶိူဝ်း ပေႃႈမႄႈတူဝ်ၸဝ်ႈၵဝ်ႇ၊ သမ်ႉလႆႈၵႂႃႇၵိၼ်ၶဝ်ႈ ပေႃႈမႄႈပီႈၼွင်ႉၵူၼ်းမိူင်းသေ ဢဝ်ႁူမ်ႇလူမ်ႈပၼ် ၸုမ်းၼၼ်ႉၸုမ်းၼႆႉ ႁဵတ်းၼႆလႄႈ မၼ်းဢမ်ႇၶႂ်ႈမီးၵူၼ်းႁဵတ်းသိုၵ်းၶႃႈ၊ ဢမ်ႇၶႂ်ႈမီးၵူၼ်းႁဵတ်းသိုၵ်းၶႃႈၼႃႇ။ ဢၼ်ၼႆႉၵေႃႈ ၶၢဝ်ႇငဝ်းလၢႆးႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 14 ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ တေဢဝ်ၵဵပ်းဢဝ် ၶၢဝ်ႇငဝ်းလၢႆးႁုၼ်ႈမႂ်ႇ တႅမ်ႈတၢင်ႇဝႆႉ ဝၼ်းထီႉ 15 ၶႃႈၼေႃႈ။ သိုၵ်းထႆး သိမ်းလႆႈၶိူင်ႈယိုဝ်း ၵႃးတႅင်ႇ ၵႃးၵၢပ်ႇလဵၵ်း ၶွင်သိုၵ်းၵမ်ႇပေႃးတီးယႃး ဢၼ်ၶႄႇႁဵတ်းဢွၵ်ႇတီႈပၢင်တိုၵ်းလႅၼ်လိၼ်ထႆး ၵမ်ႇပေႃးတီးယႃး မိူင်းၶမဵၼ်ၼၼ်ႉၶႃႈၼေႃႈ။ 15 12 လိူၼ် ပီ 2025 ၼေႃႇႁၢၼ်။ သိုဝ်ႇၶၢဝ်ႇထႆးလၢႆလၢႆဢၼ် ဢွၵ်ႇၶၢဝ်ႇဝႃႈ မိူဝ်ႈၼႂ်းဝၼ်းထီႉ 14 12 လိူၼ် ပီ 2025 ယၢမ်းဝၢႆးဝၼ်းၼၼ်ႉ တပ်ႉသိုၵ်းထႆး ၼႂ်းပိုၼ်ႉတီႈသၼ်လွႆ ၼိူၼ် 500 ၼၼ်ႉ ယိုတ်းသိမ်းလႆႈ မၢၵ်ႇၼူၾႆးသႅၼ်း CAM 102 LR ဢၼ်ၸႂ်ႉတိုဝ်းယိုဝ်းၵႃးတႅင်ႇ လူတ်ႉထၢင် လႄႈ တီႈယူႇတၼ်းသဝ်း ဢၼ်လုၵ်ႉမိူင်းၶႄႇမႃး ဝႃႈၼႆ။ မၢၵ်ႇၼူၾႆးသႅၼ်း CAM 102 LR ၼႆႉ ပဵၼ်ဢၼ်ၶႄႇႁဵတ်းဢွၵ်ႇ သႅၼ်းထီႉႁႃႈ ဢၼ်သိုၵ်းၵမ်ႇပေႃးတီးယႃးၶဝ် ဢဝ်မႃးၸႂ်ႉၸၢမ်းပိုတ်ႇတူဝ် ၼႂ်းပၢင်တိုၵ်း တီႈလႅၼ်လိၼ်တေႃႇမိူင်းထႆး ပွၵ်ႈဢွၼ်တၢင်းသုတ်းၼႆယဝ်ႉ။ ၶေႃႈမုၼ်းဢွၼ်တၢင်းသုတ်းလၢတ်ႈဝႃႈ ပဵၼ်ၶိူင်ႈယိုဝ်း ဢၼ်ပိုတ်ႇတူဝ်ၼႂ်းပီ 2025 ၼႆႉၵူၺ်းၼႆသေတႃႉ တႄႇၵူၺ်းၵႃႈ ၸွမ်းၼင်ႇပိုၼ်ၽၢဝ်ႇၵူႈမိူင်းမိူင်း ဢွၼ်ယုမ်ႇယမ်ဝႃႈ မၢၵ်ႇသႅၼ်းၼႆႉ ဢွၵ်ႇမႃးတီႈပၢင်ၵုမ်လူင်ၵၢၼ်ၵႅတ်ႇၶႄမိူင်းၶႄႇ ပၢင်ၵုမ်လူင်ဢၼ်သိုၵ်းမိူင်းၶႄႇ ပိုတ်ႇသူဝ်းၼႄတူဝ်ၶိူင်ႈမၢၵ်ႇၼူၾႆးသႅၼ်း CAM 102 LR တီႈပၢင်ၵုမ်လူင်ၵၢၼ်ၵႅတ်ႇၶႄလႄႈ ၵၢၼ်ႁူမ်ႇလူမ်ႈပီ 2023 ဢၼ်ၸတ်းႁဵတ်းၵႂႃႇတီႈဝဵင်းပၢင်ၵွၵ်ႇ မိူင်းထႆးၼႆယဝ်ႉ။ ၼွၵ်ႈသေၼၼ်ႉယဝ်ႉ ဢၼ်သူဝ်းၼႄမိူင်းၶိူင်ႈ CAM 102 LR ထႅင်ႈၽၢႆႇလင်ၼႆႉ လႆႈပိုတ်ႇတူဝ်လႄႈ ၸၢမ်းယိုဝ်းတူၺ်းတီႈပၢင်ၼႄၶိူင်ႈၵၢၼ်ၵႅတ်ႇၶႄၸိုင်ႈမိူင်း ဢၼ်ၸတ်းႁဵတ်းတီႈမိူင်းဢီးၵျိပ်ႉ ဢီႈသင်ၶႃႈၼႃႇ ဢီးၵျိပ်ႉၼႃႇၶႃႈၼေႃႈ။ ဢၼ်ၸတ်းႁဵတ်းမိူဝ်ႈၼႂ်းလိူၼ်တီႇသႅမ်ႇပႃႇ ၼႂ်းၵႄႈဝၼ်းထီႉ 14 ဝၼ်းဢၼ်ပူၼ်ႉမႃးၼႆႉၵူၺ်းၼႆယဝ်ႉ။ ယွၼ်းၼွမ်းၶႃႈ လိၵ်ႈဢင်းၵိတ်ႉတႄႉ ဢၢၼ်ႇဢမ်ႇဢွၵ်ႇၼႆၵေႃႈ ယွၼ်းၼွမ်းၶႃႈၼေႃႈ။ ၽူႈတႅမ်ႈတၢင်ႇၶဝ်ၶႃႈ ယႃႇၸႂ်လဵၵ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵွပ်ႈပိူဝ်ႈဝႃႈ ၶႃႈၸၢႆးဝၼ်းၵေႃႈ ဢမ်ႇလႆႈႁဵၼ်းသုင်လႄႈ လိၵ်ႈဢင်းၵိတ်ႉၼႆႉ တေဢမ်ႇဢၢၼ်ႇဢွၵ်ႇပႃးၼႆၶႃႈ။ မၢၵ်ႇၼူၾႆးယိုဝ်းၵႃးတႅင်ႇလူတ်ႉထၢင် CAM 102 LR ၼႆႉ ပဵၼ်မၢၵ်ႇၼူၾႆး ဢၼ်ၸၢင်ႈၸႂ်ႉတိုဝ်းယိုဝ်းလႆႈမႅၼ်ႈပဝ်ႉမၢႆသုင် ပဵၼ်ပၢၼ်မၢႆႁႃႈ ဢၼ်ၸီႉၼႄလႆႈ လွင်ႈတႅတ်ႈတေႃး ဢၼ်ၸၢင်ႈယိုဝ်းလႆႈၵႆလိူဝ်ၵႂႃႇ 10 ၵီႇလူဝ်ႇမီႇတႃႇၼၼ်ႉယဝ်ႉ။ ၶိူင်ႈယိုဝ်း CAM 102 LR ၼႆႉ ၸႂ်ႉတိုဝ်းယိုဝ်း ၵႃးတႅင်ႇလူတ်ႉထၢင် MPT ၵႃးႁႄႉၵင်ႈ ၶူင်းသၢင်ႈၵၢၼ်ၵႅတ်ႇၶႄ လႄႈ တီႈတင်ႈၵွင်ႈလူင် ၸိူဝ်းၼႆႉသေ ယိူင်းယိုဝ်းပဝ်ႉမၢႆ တီႈဢၼ်ၼိမ် လႄႈ တီႈဢၼ်တူင်ႉၼိုင်ၵႂႃႇ ဝႆႉထိုင် 80 ၵီႇလူဝ်ႇမီႇတႃႇ ၼႂ်းၶၢဝ်းတၢင်း 1 ၸူဝ်ႈမူင်းၼၼ်ႉၼႆယဝ်ႉ။ မၢၵ်ႇၼူၾႆးဢၼ်ၼႆႉ လႆႈထုၵ်ႇၵူၼ်းတင်းၼမ်သူၼ်ၸႂ် ၸွမ်းၶၢဝ်ႇဢၼ်ဝႃႈ သိုၵ်းထႆးယိုတ်းလႆႈ ၶိူင်ႈၵွင်ႈၵၢင်ႇ CAM 102 LR တင်းၼမ် တီႈတပ်ႉသိုၵ်းၵမ်ႇပေႃးတီးယႃး ဢၼ်မီးတီႈၼႃႈသိုၵ်း ႁိမ်းသၼ်လွႆၼိူၼ်း 500 ၼၼ်ႉသေ ပဵၼ်လွင်ႈဢၼ်လႆႈႁၼ်ၶိူင်ႈၵွင်ႈၵၢင်ႇဢၼ်ၼၵ်းၼႃ လႄႈ ပၢႆးၸၢင်ႈၶိုတ်းၵၢပ်ႇ ၼႂ်းငဝ်းလၢႆးပၢင်တိုၵ်း ဢၼ်ပဵၼ်ဝႆႉယူႇပွတ်းၸိူဝ်းလႅၼ်လိၼ်ထႆး ၵမ်ႇပေႃးတီးယႃးၼၼ်ႉ ၼႆယဝ်ႉ။ ၵွင်ႈထႆႇ CAM 102 LR ၼႆႉ ၽႂ်ႁဵတ်းဢွၵ်ႇၶိူင်ႈ CAM 102 LR ၼႆႉ ပဵၼ်ၶွမ်ႇပၼီႇ ယွၼ်းၼွမ်းၶႃႈၼေႃႈ ပဵၼ်ၶွမ်ႇပၼီႇ POLY DEFENCE ဢၼ်ပဵၼ်လုၵ်ႈၸုမ်းၶွမ်ႇပၼီႇ ယွၼ်းၼွမ်းၶႃႈ ၼႆႉမၼ်းယၢဝ်းၼႃႇ မႃးၼႃႇၶႃႈၼေႃႈ။ ပဵၼ်လုၵ်ႈၸုမ်းၶွမ်ႇပၼီႇ ဢၼ်မီးတီႈမိူင်းၶႄႇၼၼ်ႉ ႁဵတ်းဢွၵ်ႇဝႆႉ။ ဢၼ်ၼႆႉၶဝ်ႈပႃး ၸုမ်းမၢၵ်ႇၼူၾႆး ဢၼ်တေႃႇသူႈယိုဝ်းၵႃးတႅင်ႇ CAM 110X သေ ႁဵတ်းဢွၵ်ႇမႃး တႃႇၸႂ်ႉတိုဝ်း ၼႂ်းတပ်ႉပႆလိၼ် မႅၵ်ႇယိုဝ်း လႄႈ တႃႇၸႂ်ႉတိုဝ်း တိတ်းတင်ႈၸွမ်းၵႃးသိုၵ်းၼႆယဝ်ႉ။ ၶိူင်ႈၵွင်ႈၵၢင်ႇဢၼ်ၼႆႉ လႆႈပိုၼ်ၽၢဝ်ႇပိုတ်ႇတူဝ်ပဵၼ်တၢင်းၵၢၼ် မိူဝ်ႈႁူဝ်ပီ 2025 သေ လႆႈတၢင်ႇၼႄတီႈပၢင်ၵုမ်လူင် ၵၢၼ်ပၢႆးမၢၵ်ႈမီးၵွင်ႈၵၢင်ႇ ၸၼ်ႉလုမ်ႈၾႃႉ ဢၼ်ပဵၼ် TATCM ပၢၼ်မႂ်ႇၶွင်ၶႄႇ တႃႇလွၵ်းၵၢတ်ႇ လုမ်ႈၾႃႉၼႆယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 14၊ 15၊ 12 လိူၼ် ပီ 2025 ၼႆၶႃႈၼေႃႈ။ ဢေႃႈၶႃႈ ပဵၼ်ၸိူင်ႉႁိုဝ်ၶႃႈ ပေႃးဝႃႈမိူင်းလႂ်တီႈမၼ်းသုၵ်ႉၼႆ မၼ်းပဵၼ်ၶႄႇၼႆ ႁဵတ်းပဵၼ်လၢႆလၢႆၶႃႈၼႃႇ။ ဢမ်ႇၸႂ်ႈဝႃႈ ၵူၼ်းၵူႈမိူင်းမိူင်းဢမ်ႇႁူႉ၊ ၵူၺ်းၵႃႈ မိူင်းၵူႈမိူင်းမိူင်းႁူႉယူႇသေတႃႉ ၵူၺ်းၵႃႈ ၶဝ်ႁဵတ်းၵၢၼ်ၵႃႉပၢႆးမၢၵ်ႈမီးလႄႈ